မႂ်းတေပၼ်ႁႃႉ ဢမ်ႇပၼ်။ ဢၼ်ၼႆႉ မႂ်းယၢင်ႇၵူၼ်းၼႆႉ ၵၢၼ်ဢဝ်ၼႃႇ။ လုၵ်ႉၶိုၼ်ႈမႃးၼေႃႈ ၸဵပ်းၼႃႇယူႇ။ ပႄႉပဵၼ်ပေႃႈလဵင်ႉယုမ်ႉမႃး။ ဢိူဝ်ႈ မီးလွင်ႈသင်လႄႈ မႂ်းဢမ်ႇႁဵတ်းၸိူင်ႉၼႆမၼ်းလႃႇ။ ဢေႃႈ လွင်ႈတႄႉပဵၼ်ၼႆၶႃႈ။ ဢိူဝ်ႈ ပီႈသၢၼ်း ၶႃႈဝႃႈ ၶႂ်ႈယွၼ်းႁိမ်ငိုၼ်းၼႆႉ ပီႈသၢၼ်းၼႆႉ ဢိတ်းၼိုင်ႈၵႃႈ။ မႂ်းလူဝ်ႇယၢင်ႇငိုၼ်းၼႃႇ။ ဢၼ်ႁႃၵၢၼ်မိူင်းထႆးဝၼ်းၼႆႉၵႃႈ ယူႇၸၢင်ႈမီးငိုၼ်းမီးၶမ်း မီးလူတ်ႉမီးၵႃး ၸိူင်ႉပိူၼ်ႈႁွင်ႉဝႃႈ။ ၵႂႃႇမိူင်းထႆး တၢင်းဝူၼ်ႉမႂ်းၼႆႉၵေႃႈလီၼႃႇ။ ၵူၺ်းၵႃႈဝႃႈ ၵဝ်ၵေႃႈဢမ်ႇပေႃးမီးငိုၼ်း တႃႇတေၸွႆႈထႅမ်မႂ်းလႆႈတဵမ်ထူၼ်ႈ။ ပီၼႆႉ ၶဝ်ႈၵေႃႈပေႃးၼႃႇ ၶၢႆၵေႃႈဢမ်ႇပေႃးလႆႈငိုၼ်းၼမ်မၼ်း။ ၶႃႈ ၸၢင်ႈႁိုဝ် ပီႈသၢၼ်းဢိူၺ်း၊ ၶႃႈၸႂ်ယႂ်ႇပီႈသၢၼ်းၵႃႈၼႆႉ။ ႁိမ်ဢၢႆႈလူႇၶႃႈၵေႃႈဢမ်ႇပၼ်၊ ဢၢႆႈဢွင်ႇလႃႉၵေႃႈဢမ်ႇပၼ်ၼႃႇ။ ၸၢင်ႈႁိုဝ် ပီႈသၢၼ်းဢိူၺ်း၊ ၸွႆႈၶႃႈဢိတ်းၼႃႇ။ ပေႃးၶႃႈလႆႈၵၢၼ်တီႈမိူင်းထႆးယဝ်ႉၵေႃႈ ၶႃႈလႆႈၶတ်းၸႂ်ၵဵပ်းငိုၼ်းမႃးတႅၼ်းပီႈသၢၼ်းၶိုၼ်းၵႃႈ။ ၵေႃႈပေႃးလႆႈၵၢၼ်မိူင်းထႆးၼႆ ၶႃႈလႆႈၸူဝ်းပီႈသၢၼ်းၵႃႈ ႁဵတ်းၸွမ်းဢႃႈ။ ၶႃႈယွၼ်းၶဝ်ႈတၢင်း 5 လိူၼ်ၼႃႇ ပီႈသၢၼ်းၼႃႇ။ ငိုၼ်းမိူင်းထႆးမၼ်းတိုၼ်းလႆႈၼမ်ႁေ တီႈၼႆႈ ႁႂ်ႈမႆႈၸႂ်ၼႃႇ။ လႆႈၵႂႃႇ။ ပေႃးၼၼ်ၵေႃႈ တေမိူဝ်းၸၢၵ်ႈထႆၼႃးၵွင်ႈၵႂႃႇၶၢႆ ဢဝ်ငိုၼ်းမႃးပၼ်မႂ်း။ ၶႂ်ႈယုမ်ႇဝႆႉၵႃႈ ပေႃးမႂ်းတေႁဵတ်းလႆႈၸိုင် မႂ်းလၢတ်ႈ။ လွင်ႈတႄႉၵေႃႈ ဝၼ်းၼႆႉ ပီႈဢၢႆႈ မိူဝ်ႈၵမ်းပူၼ်ႉၼႆႉ မၼ်းႁိမ်ၶႃႈ မၼ်းဝႃႈ မၼ်းပူၼ်ႉ 5 လိူၼ် တေပၼ်ၶႃႈၶိုၼ်း။ မိူဝ်ႈလဵဝ်ၼႆႉ ပူၼ်ႉမႃးပဵၼ်ပီယဝ်ႉ။ မီးၵေႃႈဢမ်ႇလၢတ်ႈ ဢမ်ႇမီးၵေႃႈဢမ်ႇလၢတ်ႈ ၵပ်းသိုပ်ႇၶႃႈၶိုၼ်းၵႂႃႇၵမ်း။ ၶႃႈမႃးငွႆးတူၺ်းမၼ်းလႆႈလႆႈ 4-5 ဝၼ်းဢႃႈ။ ၸႂ်ႉငိုၼ်းမိူၼ်ၵူၼ်းမီး ၵိၼ် လႄႇ လဵင်ႉတႆးၵေႃႉ လဵင်ႉသၢဝ် တႄႉငိုၼ်းၶႃႈ မၼ်းဢမ်ႇတႅၼ်းၶႃႈၶိုၼ်း။ ပီႈဢၢႆႈ တေႁႂ်ႈၶႃႈႁဵတ်းႁိုဝ်လႃႇ။ ၸႂ်ႈဝႃႈ ၶႃႈတေဢမ်ႇပၼ်ပီႈလူး။ တႄႇဝႃႈ မိူဝ်ႈလဵဝ် မၼ်းပႆႇမီးလႄႈ ၸၢင်ႈႁိုဝ်လႃႇ။ မီး မႂ်းယႃႇမႃးလႅၼ်ၵၼ်လႄႈ ယုမ်ႉမႂ်း မီးတႄႉ ဢမ်ႇၸႂ်ႈယဝ်ႉ။ 4-5 ဝၼ်းၼႆႉ ၵိၼ်လႄႇ ၵိၼ်လႄႇ ၸႂ်ႉငိုၼ်းပေႃးထၢၼ်ႇသထေးဢႃႈ လဵင်ႉၵွင်ႈၵွင်ႈ ၵိၼ်မဵဝ်းမဵဝ်းၼႃႇ။ ဢဝ်ႈ မိူဝ်ႈ 4-5 ဝၼ်းၼႆႉၵေႃႈ မီးၵႃႈ မိူဝ်ႈလဵဝ်ၼႆႉ မၼ်းမီးလႄႈ တေႁိုဝ်လႃႇ။ ဢဝ်ႈ မိူဝ်ႈမႂ်းမီး မႂ်းဢမ်ႇတႅၼ်းၵႂႃႇၵွၼ်ႇလႃႇ ပေႃးၼၼ်။ ၵေႃႈၸၢင်ႈႁိုဝ်လႃႇ မိူဝ်ႈလဵဝ် မၼ်းမီးလူး မႃးသွၵ်ႈတူၺ်းလႄႈ ပေႃးမီးၵေႃႈ ဢဝ်ၵႂႃႇလႄႈ။ ၵေႃႈလူဝ်ႇမီးလွင်ႈၸႂ်ႉငိုၼ်းၸႂ်ႉတွင်းၵွၼ်ႇၵေႃႈလူးဢၢႆႈ။ မိူဝ်ႈမႂ်းမီး မႂ်းဢမ်ႇတႅၼ်းၵေႃႈ။ ပေႃးလႃႈ မၼ်းမီး ၸၢင်ႈလႆႈပၼ် လူဝ်ႇမႃးႁႅမ်ၶႃႈတၢႆၵေႃႈ ၸၢင်ႈႁိုဝ်။ ဢၢႆႈယုမ်ႉ တီႈမႂ်းႁဵတ်းၼႆႉၵေႃႈ ဢမ်ႇမႅၼ်ႈၵေႃႈၼႃႇ။ ႁဝ်းထုၵ်ႇၼီႈထုၵ်ႇသိၼ်ပိူၼ်ႈၵေႃႈ ႁဝ်းၵေႃႈလူဝ်ႇလႆႈတႅၼ်းၶိုၼ်းၵေႃႈ ႁဝ်းလႆႈလၢတ်ႈပၼ်ၶေႃႈမၼ်ႈၵႅၼ်ႇပိူၼ်ႈ ၸိူင်ႉႁိုဝ်ဝႆႉၼႆၵေႃႈ ၵူၼ်းၸၢႆးႁဝ်းၼႆႉ လူဝ်ႇလႆႈႁဵတ်းၸွမ်းၶေႃႈမၼ်ႈၵႅၼ်ႇၵႂႃႇ။ မႂ်းဝူၼ်ႉတူၺ်းလူး သင်ၸိူဝ်ႉဝႃႈ မႂ်းထူပ်းၺႃးၸိူင်ႉၼႆ မႂ်းထူပ်းတူဝ်ၸိူင်ႉၼႆ မႂ်းတေဝူၼ်ႉၸိူင်ႉႁိုဝ်။ ပိူၼ်ႈၵေႃႈ ၼႂ်းၼႃႈႁိူၼ်းပိူၼ်ႈ သုၵ်ႉယုင်ႈၼႆၵေႃႈ ပိူၼ်ႈၵေႃႈလူဝ်ႇလႆႈငိုၼ်းၵေႃႈလူး။ မႂ်းလွင်းဝူၼ်ႉတူၺ်းလႄႈ။ ဢၢႆႈယုမ်ႉ ပၢတ်ႈၼႆႉတႄႉ ၵဝ်တေယွၵ်ႇပၼ်မႂ်းၵွၼ်ႇၼႃႈ။ ယဝ်ႉၵေႃႈ ၵဝ်ၸင်ႇၵွႆႈႁၵ်းဢဝ်ၼႂ်းငိုၼ်းလိူၼ်မႂ်းၶိုၼ်း။ သင်ၸိူဝ်ႉဝႃႈ မီးပွၵ်ႈၼႃႈမႃးတႄႉ ၵဝ်ဢမ်ႇၸွႆႈမႂ်းၵူၺ်း။ ဢၢႆႈၼွင်ႉ ၸွင်ႇမႂ်းၶႂ်ႈႁဵတ်းၵၢၼ်ၼႂ်းမိူင်းထႆးၼႆႉၼႆႉ မႃးႁဵတ်းၵၢၼ်ၼမ်းပီႈလႄႈ ႁဝ်းမႂ်းၶႂ်ႈႁဵတ်း ၼႃႈၵၢၼ်ပီႈလူဝ်ႇထႅင်ႈၵူၼ်းၼမ်ၼႃႇၵျႃႉၼႃႇ။ ဢေႃႈ ဢမ်ႇႁဵတ်းယဝ်ႉၶႃႈပီႈဢၢႆႈ။ ၶႃႈ တီႈၶႃႈမႃးမိူဝ်ႈၼႆႉၵေႃႈ ၶႃႈၶႂ်ႈလႆႈငိုၼ်း ၶႃႈၶႂ်ႈယုမ်ႉၶိုၼ်းႁေၵေႃႈ ၶႃႈလူဝ်ႇမိူဝ်းသွမ်ႈၼႃးၶႃႈ မိူင်းၼွၵ်ႈပုၼ်ႉၶႃႈ။ ပေႃႈမႄႈၶႃႈႁဵတ်းၼႃးယူႇၵေႃႉလဵဝ်။ ပေႃးၶႃႈလႆႈငိုၼ်းတီႈမၼ်းၵေႃႈ ၶႃႈတေၶိုၼ်းမိူဝ်းၵမ်းလဵဝ်ၶႃႈ။ ဝႃႈၼၼ်ၼေႃႈ။ မိူဝ်းဢဝ်ငိုၼ်းၸွမ်းပီႈလႃႈ ဝႃႈၼၼ်။